မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉ ၶႃႈတေမႃးပိတ်းမၢၵ်ႇသတြေႃးပႄႇရီႇၼေႃႈ။ မၢၵ်ႇသတြေႃးပႄႇရီႇ ႁဝ်းၽုၵ်ႇဝႆႉၶႃႈ။ ၼႆႉၶႃႈ မီးသၢမ်သီႇလွၼ်ႉၶႃႈ။ သုၵ်းၼမ်ၼႆယဝ်ႉၼႆၶႃႈ။ ပေႃးဝႃႈႁဝ်းပိတ်းၼႆ မၼ်း ၼူၵ်ႉတေမႃးပိတ်းဢဝ်ၵႂႃႇၵိၼ်တီႈၼႆႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးပိတ်းဢဝ်မိူဝ်းၵိၼ်ၼႆၶႃႈ။ မႃးၶႃႈ ႁဝ်းတေဢွၼ်ၵၼ်ပိတ်းမၢၵ်ႇသတြေႃးပႄႇရီႇၶႃႈ မိူဝ်ႈၼႆႉၵေႃႈ ပိတ်းသႂ်ႇၼႂ်းပုင်းၼႆႉၶႃႈၼေႃႈ။ မႃး ႁဝ်းပိတ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ဢၼ်ႁဝ်းတေပိတ်းၼႆႉၵေႃႈ ႁဝ်းတေလႄႇတူၺ်းၵွၼ်ႇၶႃႈၼေႃႈ ဝႃႈမၼ်း မၢၵ်ႇမၼ်းလဝ်းဢမ်ႇလဝ်းၼႆၶႃႈၼေႃႈ။ ၼႆႉၶႃႈ ၼႆႉသုၵ်းပေႃးလႅင်ၵႂႃႇသဵင်ႈၶႃႈ။ ပေႃးႁဝ်းဢမ်ႇဢဝ်သိူင်ႇဝႆႉၼႂ်းၵႄႈယုမ်ႇမၼ်းၸိူင်ႉၼႆၼႆ ၼူၵ်ႉတေမႃးလၵ်ႉၵိၼ်လီလီၶႃႈ။ ၼူၵ်ႉၵေႃႈၵိၼ် ၼူၵေႃႈၵိၼ်ၼႆၶႃႈၼေႃႈ။ လႄႈၶႃႈၵေႃႈ ဢဝ်ၼွင်ႇဢဝ်ၶူဝ်းမၼ်းၼႆႉလႄႈ မႃးသိူင်ႇဝႆႉၼႂ်းၵႄႈၵၢင်မၼ်းၸိူင်ႉၼႆ ၼူၵ်ႉၵေႃႈတေဢမ်ႇႁၼ် ၼူၵေႃႈတေဢမ်ႇႁၼ်ၼႆၶႃႈ။ ဢဝ် မၼ်းလႆႈသုၵ်းၼမ်ဝႆႉၶႃႈ။ ၼႆႉၶႃႈ မၼ်းၵေႃႈလႆႈဢွၵ်ႇမႃး တီႈၼႂ်းၵႄႈတူၼ်ႈၸိူင်ႉၼႆၼေႃႈ ၶူဝ်းမၢၵ်ႇမၼ်းၼႆႉၶႃႈ။ မၢၵ်ႇသတြေႃးပႄႇရီႇၼႆႉ ပေႃးဝႃႈၶိူဝ်းၸိူင်ႉၼႆ မၼ်းဢွၵ်ႇမႃးၼႆ ႁဝ်းတေလႆႈၸၼ်ပႅတ်ႈတီႈၶႃႈ ၸူဝ်ႈၶၢဝ်းဢၼ်မၼ်းတိုၵ်ႉမၢၵ်ႇၼႆႉၶႃႈၼေႃႈ။ ၼႆႉ ၸၼ်ပႅတ်ႈၸိူင်ႉၼႆၶႃႈ။ ပေႃးဝႃႈႁဝ်းဢမ်ႇၸၼ်ပႅတ်ႈၸိူင်ႉၼႆၼႆ မၢၵ်ႇမၼ်းတေဢမ်ႇပေႃးႁွႆႈယႂ်ႇၼႃႇၶႃႈ။ ႁဵတ်းၵေႃႈ ၶိူဝ်းမၼ်းတေတဵမ်ၵႂႃႇတင်းမူတ်း ၸွမ်းၸေးၼႂ်းလွၼ်ႉမၼ်းၼႆႉၶႃႈ။ ဢၼ်ၼႆႉမၼ်းပဵၼ်သႅၼ်းလဵၵ်ႉ မၼ်းဢမ်ႇပေႃးယႂ်ႇၶႃႈ။ ႁႅင်းၼႆ ႁႅင်းလႄႈ မၼ်းဢမ်ႇပေႃးယႂ်ႇၼႆ ႁဝ်းၵေႃႈဢမ်ႇလႆႈသႂ်ႇၽုၼ်ႇမၼ်း မၼ်းတေဢမ်ႇထူၼ်ႈၵၼ်ၼေႃႈ။ ၼႆႉၵေႃႈ တၢမ်းထမ်ႇမၸၢတ်ႈ တၢမ်းထမ်ႇမတႃႇၶွင်မၼ်းၸိူင်ႉၼႆၶႃႈ။ ယႃၵေႃႈ ႁဝ်းတေဢမ်ႇသိတ်ႇမၼ်း ယႃၸိူင်ႉ ယႃသင်ၶႃႈၼႆႉ တၢမ်းထမ်ႇမတႃႇၶွင်မၼ်းၸိူင်ႉၼႆ။ မိူၼ်တင်းတႄႉ ႁဝ်းၶႃႈဢဝ်ၽိူင်းၼႆႉ မႃးႁွင်းဝႆႉပၼ်မၢၵ်ႇမၼ်းၼႆ မိူဝ်ႈလဵဝ် ၽိူင်းမၼ်းလႆႈၼဝ်ႈၵႂႃႇပႅတ်ႈမူတ်းယဝ်ႉဢႃႈ။ မၢၵ်ႇမၼ်းၵေႃႈ လႆႈဝၢင်းဝႆႉၼႂ်းလိၼ်ၸိူင်ႉၼႆဢႃႈ။ ၵမ်ႈၽွင်ႈၵေႃႈ မူတ်းတေၵိၼ်ၵႂႃႇပႅတ်ႈဢေႈ။ ၵမ်ႈၽွင်ႈၵေႃႈ ၼဝ်ႈပႅတ်ႈၵေႃႈမီးၼႆၶႃႈ။ ၵွပ်ႈဝႃႈ ႁဝ်းၶႃႈဢမ်ႇပေႃးတၼ်းမီးဢၶိင်ႇလုမ်းလႃးပၼ်မၼ်းၼႆ လႄႈမၼ်းၵေႃႈဢမ်ႇပေႃးၶႅမ်ႉၶႃႈၼေႃႈ။ ၵမ်ႈၽွင်ႈၵေႃႈ တိုၵ်ႉမွၵ်ႇတိုၵ်ႉမၢၵ်ႇ မၢၵ်ႇဢွၼ်ႇၵေႃႈ ပဵၼ်ၸဝ်ႈၶႃႈၼႆၶႃႈၼႆႉ ၼႆႉ ၵမ်ႈၽွင်ႈၵေႃႈ သုၵ်းၼႆ မၼ်းမၢၵ်ႇမိူဝ်ႈလဵဝ်ၵၼ်ၶႃႈ။ မၼ်းၼင်ႇလွၼ်ႉၼႆႉၶႃႈ မၼ်းတိုၵ်ႉမွၵ်ႇ တိုၵ်ႉၵူႈမၢၵ်ႇဢွၵ်ႇမႃးၶႃႈၼႆႉ။ ၼႆႉၶႃႈ ၵူႈမၢၵ်ႇမၼ်း။ မၢၵ်ႇသတြေႃးပႄႇရီႇၼႆႉ ပေႃးဝႃႈႁဝ်းဢမ်ႇလႆႈႁူတ်းၼမ်ႉပၼ် ၵူႈဝၼ်းၵူႈဝၼ်းၼႆ မၢၵ်ႇမၼ်းၵေႃႈ တေဢမ်ႇပေႃးသၢၼ်းလီၶႃႈၼႆႉ။ မိူၼ်ၼင်ႇဢၼ်ၼႆႉ လိၼ်မၼ်းႁႅင်ႈၼႃႇ မၢၵ်ႇမၼ်းၵေႃႈ တေႁူၺ်ႇလဵၵ်ႉ ဢမ်ႇပေႃးႁူၺ်ႇယႂ်ႇၶႃႈၼေႃႈ။ မၢၵ်ႇမၼ်းၵေႃႈ ဢမ်ႇပေႃးသၢၼ်းလီၼႆ ပေႃးဝႃႈႁဝ်းႁူတ်းၼမ်ႉပၼ် ႁႂ်ႈမၼ်းၸုမ်ႇမူႇသေႇသေႇၼႆတႄႉ မၢၵ်ႇမၼ်းၵေႃႈ တေၽုၵ်ႇ ႁူၺ်ႇယႂ်ႇဢိတ်းၼိုင်ႈၶႃႈ။ ၼႆႉၵေႃႈ လႆႈဢဝ်ၼႅင်ႈမႃးၵၢင်ဝႆႉၶႃႈ။ ဢဝ်ၵၢင်ဝႆႉၼႆတႄႉ မၼ်းၵိုတ်းယဝ်ႉၶႃႈ။ ၼူၵ်ႉမႃးႁႃၵဵပ်းၵိၼ် ၵူႈဝၼ်းၵူႈဝၼ်းၶႃႈၼႆႉ ပေႃးၵၢင်ၼႂ်ၸဝ်ႉမႃး။ ၵမ်းၼႆႉၵေႃႈ ႁဝ်းလႄႇတူၺ်းၵၼ်ယဝ်ႉၶႃႈၼေႃႈ။ ႁဝ်းတေမႃးပိတ်းမၢၵ်ႇသတြေႃးပႄႇရီႇၶႃႈ။ ၼႆႉၶႃႈ ၶူဝ်းၶွင်မၼ်းၶႃႈ။ မၼ်းၵေႃႈ တေဢမ်ႇသုၵ်းမိူဝ်ႈလဵဝ်ၵၼ်ၶႃႈၼေႃႈ။ ႁဝ်းၵေႃႈ တေလိူၵ်ႈပိတ်းဢဝ်ဢၼ်သုၵ်းမၼ်းၶႃႈ။ ပေႃးဝႃႈမိူၼ်ၼႆတႄႉ တေဝႃႈႁႂ်ႈမၼ်းသုၵ်းလီတႄႉတႄႉၵေႃႈ ပႆႇသုၵ်းၵေႃႈ တေပႂ်ႉထႅင်ႈမိူဝ်ႈၽုၵ်ႈ ၼႆၵေႃႈ တေလႅင်ၵမ်ႇတူၺ်းသေၼႆၶႃႈ။ ၵေႃႈဝႃႈ ႁႅင်းလႄႈ ႁဝ်းဢမ်ႇပႂ်ႉၼႆ ပေႃးဝႃႈတေပႂ်ႉႁႂ်ႈမၼ်းလႅင်ၵၢမ်ႇၼႆ ၵမ်ႈၽွင်ႈၵေႃႈ မူတ်ႉတေမႃးၶူပ်းၵိၼ်ၼႆ ယဝ်ႉၵေႃႈ ၼူၵ်ႉၵေႃႈ တေမႃးႁႃၵိၼ်ၼႆ ႁႂ်ႈမၼ်းတေဢမ်ႇၵိုတ်းဢဝ်ၶႃႈ။ ႁဝ်းၵေႃႈ တေလႆႈပိတ်းဢဝ် မွၵ်ႈၵႃႈၼႆႉၵေႃႈ ဢၼ်ၼႆႉၶႃႈ တေလႆႈယၵ်ႉဢဝ်ဝႆႉ ပႃးႁူဝ်ၶႅၼ်မၼ်း မွၵ်ႈၵႃႈၼႆႉၶႃႈ။ ပေႃးႁဝ်းဢမ်ႇဝႆႉပႃးႁူဝ်ၶႅၼ်မၼ်းၸိူင်ႉၼႆ မၼ်းတေဢမ်ႇပေႃးလဝ်ႈၼၼ်ႉၶႃႈၼေႃႈ။ တေလႆႈဝႆႉယၵ်ႉပႃးႁူဝ်ၶႅၼ်။ ၸိူင်ႉၼႆၵေႃႈမီးၶႃႈ၊ ၸိူင်ႉၼႆၵေႃႈ ဢဝ်ပႅတ်ႈယဝ်ႉၶႃႈၼေႃႈ။ လႄႈ ဢၼ်ၼႆႉၵေႃႈ မွၵ်ႈၵႃႈ မိူဝ်ႈၽုၵ်ႈမႃးၵေႃႈ တေသုၵ်းလႅင်မႃးၶႃႈ။ ဢဝ်ၼႆႉမႃးတၢင်းၼႆႉ။ ၼႆႉၶႃႈ။ ဢၼ်ၼႆႉၵေႃႈ မၼ်းမီးၽိူင်း ႁွင်ႉဝႆႉတႂ်ႈမၼ်းၶႃႈၼႆႉ။ မၢၵ်ႇမၼ်းၵေႃႈ ပဵၼ်ၵူဝ်ႈၵူမ်ႈၵူဝ်ႈလိၼ်ၵႂႃႇသေမူတ်းယဝ်ႉ။ ပေႃးတေၵိၼ်ၼႆႉ တေလႆႈသုၵ်ႈၶႅမ်ႉလႅပ်ႈၵွၼ်ႇၶႃႈၼႆႉ။ မၢၵ်ႇၸိူဝ်းၼႆႉၼႆႉ ပေႃးဝႃႈ ႁဝ်းသုၵ်ႈဝႆႉၼႆၼႆႉ မၼ်းတေဢမ်ႇဝႆႉလႆႈႁိုင်ၶႃႈၼေႃႈ။ ပေႃးဝႃႈႁဝ်းတေဢဝ်ၵႂႃႇၶၢႆၸိူင်ႉၼႆ ႁဝ်းတေဢမ်ႇလႆႈသုၵ်ႈၶႃႈ။ ၵေႃႈတေလႆႈဝႆႉၸိူင်ႉၼႆ ပေႃးဝႃႈႁဝ်းတေၵိၼ်မႃးၼႆ ႁဝ်းၸင်ႇၵွႆႈသုၵ်ႈ။ ပေႃးသုၵ်ႈၵႂႃႇလႄႈ ႁဝ်းသႂ်ႇထူင်ဝႆႉၸိူင်ႉၼႆ မၼ်းမေႃၼဝ်ႈၵႂႃႇဝႆးၼႃႇၶႃႈ။ ပေႃးဝႃႈႁဝ်းပိတ်းမၢၵ်ႇမၼ်းၼႆ ပေႃးႁဝ်းႁၼ်ၶိူဝ်းၸိူင်ႉၼႆၶွင်မၼ်းဢွၵ်ႇမႃးၼႆ ႁဝ်းတေလႆႈၸၼ်ပႅတ်ႈတီႈၶႃႈၼႃႇ။ ၼႆႉ ႁဝ်းတီႈၼႆႈ မၢၵ်ႇၼမ်ဝႆႉၶႃႈ၊ တႄႇဝႃႈ ဢမ်ႇပေႃးႁူၺ်ႇယႂ်ႇၼေႃႈ။ ဢၼ်ၼႆႉၵေႃႈ ပဵၼ်မၢၵ်ႇသတေႃႇပူႇရီႇ ၽုၵ်ႇလူၺ်ႈထမ်ႇမၸၢတ်ႈၶွင်မၼ်းၶႃႈ၊ ထမ်ႇမတႃႇၶွင်မၼ်း။ ႁဝ်းဢမ်ႇၸႂ်ႉယုၵ်ႉၸႂ်ႉယႃ ၶႃႈမူင်ႈၶႃႈမႅင်း ႁၢင်ႈသိတ်ႇပၼ်မၼ်းၶႃႈ။ ၼူၵ်ႉၶႂ်ႈၵိၼ်ၵေႃႈၵိၼ်၊ မႅင်းၶႂ်ႈၸီႉၵေႃႈၸီႉ ၸိူင်ႉၼႆဢႃႈ။ ပေႃးဝႃႈမၼ်းလီၼႆၵေႃႈ ႁဝ်းၵေႃႈလိူၵ်ႈပႅတ်ႈ။ ပေႃးဝႃႈႁဝ်းသိတ်ႇယႃၼႆ မၼ်းတေဢမ်ႇပေႃးလီတွၼ်ႈတႃႇ ပၢႆးယူႇလီၼႂ်းတူဝ်ၼႂ်းၶိင်းႁဝ်းၶႃႈၼေႃႈ။ မၼ်းၵေႃႈလႆႈတုမ်ႉတိူဝ်ႉပဵၼ်လွင်ႈယေႃးၵႃႇၸိူင်ႉၼႆၶႃႈ။ လႄႈၵေႃႈ ဢမ်ႇသိတ်ႇ ႁဝ်းၽုၵ်ႇဝႆႉၵိၼ်ၸိူင်ႉၼႆလႄႈ ႁဝ်းဢမ်ႇသိတ်ႇယႃသင်ၶႃႈၼႆ။ ပေႃးဝႃႈႁဝ်းၵိၼ်ၼမ်ၼႅင်ႇလႆႈၼႆၵေႃႈ ႁဝ်းၵေႃႈတေၵဵပ်းၶၢႆၽွင်ႈၼႃႇၶႃႈ။ ဢရသႃႇၶွင်မၼ်းၵေႃႈ တေသူမ်ႈဢိတ်းဢိတ်းၶႃႈၼေႃႈ။ တႄႇဝႃႈ ၶိုဝ်းဝၢၼ်မိူၼ်ၼင်ႇပိူၼ်ႈသိတ်ႇယႃတႄႉ တေဢမ်ႇပေႃးမိူၼ်ၶႃႈ။ ၵွပ်ႈဝႃႈ ဢၼ်ပိူၼ်ႈပုၵ်ႇဝႆႉၶၢႆၸိူဝ်းၼၼ်ႉၼႆ ပိူၼ်ႈလူဝ်ႇႁႂ်ႈမၼ်းၸဵမ်းမၼ်းဝၢၼ်ၼၼ်ႉၶႃႈၼေႃႈ။ မၼ်းၵေႃႈလႄႈသိတ်ႇပၼ်ယႃမၼ်းၸိူင်ႉၼႆၵေႃႈ မၼ်းၵေႃႈတေဝၢၼ်ၶိုၼ်ႈမႃး။ ၼေႃႈၶႃႈ လႆႈပုၵ်ႇလူၺ်ႈတၢမ်ထမ်ႇမတႃႇၶွင်မၼ်းၼႆ ဝၢၼ်ႁိုဝ် ဢမ်ႇဝၢၼ်ႁိုဝ်ၼႆၵေႃႈ လႅဝ်းတႄႇၶွင်မၼ်းၶႃႈ။ ႁဝ်းဢမ်ႇၸႂ်ႉယႃၶႃႈ။ ၼႆႉၶႃႈ လိူၵ်ႈလႆႈမႃးၵေႃႈၼႆႉ ႁဝ်းတေပိတ်းၵႂႃႇထႅင်ႈတၢင်းၼႃႈၶႃႈၼေႃႈ။ ဢူဝ်ႈ ၼႆႉသုၵ်းလီတႄႉၼေႃႈၼႆႉ။ ပေႃးပိတ်းမိူဝ်ႈၼႆႉၼႆ မိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃးၵေႃႈ တေၶိုၼ်းလႆႈပိတ်းထႅင်ႈၶႃႈၼႆႉ။ မၼ်းၸဵဝ်းသုၵ်းၼႃႇၶႃႈ။ ႁဝ်းဢဝ်မႃးၵပ်းၼမ်ႉၼူမ်းၼႆၵေႃႈလႆႈၶႃႈ။ ၶႂ်ႈၵပ်းၽိတ်ႉၵိူဝ်ၼႆၵေႃႈလႆႈၶႃႈ။ မၢၵ်ႇသတြေႃးပႄႇရီႇ ၶႂ်ႈပၼ်ႇႁႂ်ႈပဵၼ်ၼမ်ႉမၢၵ်ႇသတြေႃးပႄႇရီႇၵေႃႈ သႂ်ႇၵိူဝ်ဝၢၼ်သႂ်ႇဢဝ် ၵိၼ်ၵေႃႈဝၢၼ်ၶႃႈ။ လႅတ်ႇၼူၵ်ႉသမ်ႉ ၵိၼ်ပႅတ်ႈ ၵိၼ်ပႅတ်ႈ ၸိူင်ႉၼႆတိၵ်းတိၵ်းၶႃႈၼႃႇ။ လႄႈ ဢဝ်မၢၵ်ႇမၼ်းၼႆႉ သိူင်ႇဝႆႉၼႂ်းၵႄႈၵၢင်မၼ်း ၸိူင်ႉၼႆၶႃႈၼႃႇ။ မၢၵ်ႇမၼ်းၵေႃႈ တေဢမ်ႇပေႃးဝၢၼ်ၶႃႈၼေႃႈ။ ပေႃးဝႃႈၶႂ်ႈမၼ်းဝၢၼ်ၼႆတႄႉ ႁဝ်းလူဝ်ႇလႆႈမႃးၵပ်းၵိူဝ်ဝၢၼ်ၼေႃႈၶႃႈ။ ပေႃးဝႃႈၵပ်းၵိူဝ်ဝၢၼ်ၼႆတႄႉ ဝၢၼ်ထူၼ်ႈၼေႃႈၶႃႈၼေႃႈ။ ၵေႃႈသုတ်းတီႈၵိူဝ်ဝၢၼ်ၼၼ်ႉၶႃႈၼႃႇၼေႃႈ။ ၵိူဝ်ဝၢၼ်ၵေႃႈ မၼ်းၸဵမ်းဢေႃႈၶႃႈၼႃႇ။ ႁဝ်းသူမ်ႈမႃးၵပ်းၼႆၵေႃႈ တေလႆႈၸဵမ်းဢေႃႈၶႃႈ။ ၼႆၶႃႈ။ မွၵ်ႇၼႆႉ တိုၵ်ႉၼမ်ၼႃႇၶႃႈၼႆႉ မၼ်းပႆႇသုၵ်း။ တွၼ်ႈတႃႇသီႇလွၼ်ၼႆႉ မိူဝ်ႈၼႆႉၵေႃႈ ႁဝ်းပိတ်းလႆႈမွၵ်ႈၶႃႈၼႃႇၶႃႈ။ ပေႃးမိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃးၼႆႉ တေလႆႈၼမ်လိူဝ်သေၼႆႉမႃးထႅင်ႈဢိတ်းၼိုင်ႈ။ ပေႃးမိူဝ်ႈႁိုဝ်းမိူဝ်ႈၼိုင်ႈမႃးၸိူင်ႉၼၼ်ၼႆ သမ်ႉၶိုၼ်းတေၼမ်လိူဝ်ၼႆႉမႃးထႅင်ႈဢိတ်းၼိုင်ႈၼႃႇၶႃႈၼေႃႈ။ မၼ်းတေၼမ်ၶိုၼ်ႈဝၼ်းဢိတ်း ဝၼ်းဢိတ်းၸိူင်ႉၼႆၶႃႈ။ မိူဝ်ႈႁဝ်းတေၸႃႉပိတ်းၼႆႉ မၼ်းၵေႃႈတေလႆႈမွၵ်ႈ ဢေႇလိူၼ်ၼႆႉၶႃႈ။ ပိတ်းၼမ်ႇပၢတ်ႉ 2 မႃး ၼမ်လိူဝ်ၼႆႉမႃးထႅင်ႈဢိတ်းၼိုင်ႈ၊ ၼမ်ႇပၢတ်ႉ 3 ၼမ်လိူဝ်မႃးထႅင်ႈဢိတ်းၼိုင်ႈၼႆၶႃႈ။ ၵူႈဝႃႈ မၢၵ်ႇမၼ်းၼႆႉ မၢၵ်ႇၽိူမ်ႉၶိုၼ်ႈ ၽိူမ်ႉၶိုၼ်ႈ ၵူႈဝၼ်း ၵူႈဝၼ်းၶႃႈ။ 1 ဝၼ်း တေလႆႈၼမ်ၶိုၼ်ႈမႃး 1 ဢိတ်းၼႆၶႃႈ။ ၼႂ်းသီႇလွၼ်ႉၼႆႉၼႆၵေႃႈ ႁဝ်းပိတ်းယဝ်ႉၶႃႈၼေႃႈ၊ မၼ်းၼႆႉၼေႃႈ ယဝ်ႉတူဝ်ႈၼႆႉ။ ၵမ်းၼႆႉ ႁဝ်းတေၵႂႃႇႁႃၵဵပ်းၸွမ်း ဢၼ်တီႈဢၼ်ယွႆႈဢၼ်ယၢမ်းမၼ်းၶႃႈ။ မႃးၶႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ တီႈဢၼ်ယွႆႈဢၼ်ယၢမ်းမၼ်း တီႈဢၼ်ႁဝ်းၵေႃႈၸိူဝ်းမၼ်းဝႆႉၸိူင်ႉၼၼ်လႄႈ မၼ်းဢွၵ်ႇမၢၵ်ႇမႃးႁင်းၵူၺ်းမၼ်းၸိူင်ႉၼႆၶႃႈ။ တေမီးတီႈၼႆႈယွမ်ႇၼိုင်ႈ။ ဢၼ်ၼႆႉၵေႃႈ ႁဝ်းယွင်ႈဢဝ် တူၼ်ႈမၼ်းမႃးဝၢင်းဝႆႉလႄႈ မၼ်းဢွၵ်ႇမႃးဝႆႉၸိူင်ႉၼႆ ႁင်းၵူၺ်းမၼ်းၶႃႈၼႆႉ။ ဢမ်ႇလႆႈၽုၵ်ႇလႆႈသွမ်ႈမၼ်းၶႃႈ။ လႆႈသွင်သၢမ်ႁူၺ်ႇၶႃႈၼေႃႈ။ ၵႂႃႇတူၺ်းတၢင်းပုၼ်ႉထႅင်ႈၶႃႈ။ ၼႆႉၵေႃႈ တေလႆႈပၢၵ်ႇတူၺ်း။ ၼႆႉၶႃႈ ၼိုင်ႈႁူၺ်ႇ သွင်ႁူၺ်ႇၼႃႇ။ ဢၼ်ၼႆႉ မိူဝ်ႈတႄႇၸႃႉမၼ်းတႄႉ ၶႃႈဢဝ်မႃး ၵေႃႉၸိူဝ်ႉမၼ်းလႄႈ ဢဝ်မႃးဝၢင်းဝႆႉတီႈၼႆႈၶႃႈၼႆႉ။ ၼႆႉၶႃႈ မၼ်းတေမိူၼ်ၼႆၶႃႈ၊ ပေႃးဝႃႈ လႅတ်ႇဢမ်ႇထွင်ႇ မၼ်းတေၼဝ်ႈ လႄႈၵေႃႈ တေသႃးၸိူင်ႉၼႆၶႃႈ။ တွၼ်ႈတႃႇမိူဝ်ႈၼႆႉၼႆႉၵေႃႈ ၶႃႈၵေႃႈၵဵပ်းမၢၵ်ႇသတြေႃးပႄႇရီႇၵေႃႈ ယဝ်ႉၵႂႃႇယဝ်ႉၶႃႈၼေႃႈ။ ၼႆႉၵေႃႈ မီးမႅင်းၸီးၼႆႉ မူတ်ႉၸီးၵိၼ်ၶႃႈ။ သမ်ႇလပ်ႉ ပုၼ်ႈတႃႇၽႂ်ၼႆႉ သမ်ႉပေႃးဝႃႈ ၸိူၵ်ႈၶလိပ်ႉၼႆႉၼႆၵေႃႈ ၸွႆႈပၼ်ဢဵၼ်ပၼ်ႁႅင်းၶႃႈၽွင်ႈ တဵၵ်းလၢႆႉ တဵၵ်းသျႄးပၼ်ၶႃႈၽွင်ႈၼေႃႈ ႁိုဝ် သပ်ႉသၶရၢႆႉ မၼ်းၵေႃႈ တဵၵ်းတိတ်းတၢမ်းၼႆၶႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ တီႈဢၼ်ပၼ်ႁႅင်းၶႃႈဢႃႈ ၼႂ်းၶွင်ႇယူႇထုပ်ႉၶႃႈ။ တွၼ်ႈတႃႇၶလိပ်ႉၼႆႉၵေႃႈ ၶႃႈတေသုတ်းယဝ်ႉၵႂႃႇတီႈၼႆႈၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉ။